မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသႅၼ်းမီႇတီႇယႃႇၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 24 လိူၼ်ထူၼ်ႈ 10 2025 ၼႆႉၶႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉ တေတၢင်ႇၶၢဝ်ႇငၢဝ်းလွင်ႈသိုၵ်းမၢၼ်ႈၼႆႉၶႃႈၼေႃႈ။ လုၵ်ႉဢဝ်တီႈဝဵင်းသီႇပေႃႉသေလႄႈ ထႅမ်ႁႅင်းၶိုၼ်ႈၸူးၼမ်ႉတူႈ ၵူၼ်းမိူင်း 400 ပၢႆ ငိူင်ႉပၢႆႈထႅင်ႈၼႆႉၶႃႈ။ တေတၢင်ႇၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆႉၶႃႈဢေႃႈ။ သိုၵ်းမၢၼ်ႈတီႈသီႇပေႃႉ ထႅမ်ႁႅင်းသိုၵ်းၶိုၼ်ႈၸူးၼမ်ႉတူႈ ဢိူမ်ႈၸမ်ၶူဝ်တႃႈတေး တီႈၼႂ်းၵႄႈသီႇပေႃႉလႄႈၼမ်ႉတူႈ ၸိုင်ႈတႆးပွတ်းႁွင်ႇ ႁဵတ်းႁႂ်ႈၵူၼ်းမိူင်းဝဵင်းၼမ်ႉတူႈ ဢွၼ်ၵၼ်မႆႈၸႂ်လူမ်ႁူမ်ႇလူမ်ႈသေလႄႈ ငိူင်ႉပၢႆႈထႅင်ႈဝႃႈၼႆၶႃႈ။ ၼႂ်းဝၼ်းထီႉ 21 လိူၼ်ထူၼ်ႈ 10 2025 ယၢမ်းႁူဝ်ၶမ်ႈ 5 မူင်းၼၼ်ႉ သိုၵ်းမၢၼ်ႈ ၶလယ 23 တီႈဝဵင်းသီႇပေႃႉၼႆႉၼေႃႈ ထူဝ်းသိုၵ်းၶဝ်ႈၼႂ်းဝၢၼ်ႈၶုၼ်ၸၢင်ႉလဵၵ်း ဝၢၼ်ႈတႃႈတေး ႁိုၵ်ႉသႂ်ႇၺႃးသိုၵ်းတဢၢင်း TNLA ၶဝ်သေ လႆႈမီးလွင်ႈပိုတ်းယိုဝ်းတိုၵ်းတေႃးၵၼ် ၵူၼ်းမိူင်းၼႂ်းဝဵင်းၼမ်ႉတူႈ ပၢႆႈၽေးသိုၵ်းဝႆႉ ထႃႈဢမ်ႇယွမ်း 400 ပၢႆၼႆၶႃႈ။ ပီႈၸၢႆးၵူၼ်းဝဵင်းသီႇပေႃႉ လၢတ်ႈၵႂႃႇတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ သိုၵ်းမၢၼ်ႈတင်းသိုၵ်းတဢၢင်း ပဵၼ်ပၢင်တိုၵ်းၵၼ် တီႈႁိမ်းၶူဝ်တႃႈတေးၶႃႈဢေႃႈ။ ၽၢႆႇသိုၵ်းတဢၢင်း ထွႆဢွၵ်ႇယဝ်ႉၶႃႈ။ ယၢမ်းလဵဝ်ၼႆႉ သိုၵ်းမၢၼ်ႈဢဝ်တီႈယူႇဝႆႉ တီႈၶူဝ်တႃႈတေးယဝ်ႉ။ ပေႃးပူၼ်ႉၵႂႃႇၶူဝ်တႃႈတေးယဝ်ႉၵေႃႈ ပဵၼ်လႅၼ်လိၼ်ၼမ်ႉတူႈယဝ်ႉလႄႈ ၵူၼ်းမိူင်းၼႂ်းပိုၼ်ႉတီႈ ဢွၼ်ၵၼ်မႆႈၸႂ် လႆႈငိူင်ႉပၢႆႈၽေးသိုၵ်းထႅင်ႈၼႆၶႃႈ။ ၵူၼ်းၼႂ်းဝဵင်းၼမ်ႉတူႈ ဢၼ်ပၢႆႈၽေးသိုၵ်းဝႆႉၼႆႉ ပဵၼ်ၵူၼ်းဝၢၼ်ႈလီႈ ဝၢၼ်ႈယေႇဢူဝ်း ဝၢၼ်ႈၼႃးၶူဝ်လႅင်လႄႈ ဝၢၼ်ႈပၢင်လူင် ဝၢၼ်ႈမႂ်ႇမိူင်းမူႉ ဝၢၼ်ႈၵွင်းႁုင်း ဝၢၼ်ႈၸၢမ် ဝၢၼ်ႈၼမ်ႉတွင်ၵုင်း ဝၢၼ်ႈပၢင်သပေႇ ဝၢၼ်ႈၶူဝ်ၽိူၵ်ႇ ဝၢၼ်ႈၽုၺ်း ဝၢၼ်ႈႁၢတ်ႇလႅင် ဝၢၼ်ႈသႅင်ၸႃႇ ဝၢၼ်ႈပဵင်းလွင်း ဝၢၼ်ႈၵွင်းသႃႇ ဝၢၼ်ႈပၢင်မၢၼ်ႈ ဝၢၼ်ႈၼမ်ႉၵၢၼ်ႇၼႆႉၼေႃႈ ဝၢၼ်ႈသၢႆးၶၢဝ် ၸိူဝ်းၼႆႉ ၸိူဝ်းၶဝ်ပၢႆႈၵႂႃႇတၢင်းဝဵင်းလႃႈသဵဝ်ႈ ဝဵင်းတၢင်ႉယၢၼ်း လႆႈႁူႉၸွမ်းၼင်ႇၼႆၼႆၶႃႈဢေႃႈ။ ၵူၼ်းမိူင်းၸိူဝ်းဢၼ်ပၢႆႈၵေႃႈပၢႆႈၼႆၶႃႈ။ ၵူၼ်းၸိူဝ်းပႆႇလႆႈဢဝ်မၢၵ်ႇၶဝ်ႈတဝ်ႈၼမ်ႉလႄႈ ပႆႇၸၢင်ႈပၢႆႈၵေႃႈမီး။ ယွၼ်ႉပိူဝ်ႈဢမ်ႇမီးငိုၼ်းလႄႈ ၵူဝ်ပဵၼ်ပၢင်တိုၵ်းယူႇၵေႃႈ ဢမ်ႇၸၢင်ႈငိူင်ႉပၢႆႈၵေႃႈ မီးတင်းၼမ်ၼႆ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈထႅင်ႈၼင်ႇၼႆ။ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈၵႂႃႇတၢင်းသိုဝ်ႇၶၢဝ်ႇ ၽူႈတွႆႇႁွၵ်ႈၶဝ်ဝႃႈ ပဵၼ်ၽွင်းဢဝ်မၢၵ်ႇၶဝ်ႈတဝ်ႈၼမ်ႉ ၼႂ်းႁႆႈၼႂ်းသူၼ်လႄႈ ပဵၼ်ၽွင်းဢဝ်ၶဝ်ႈၵၢပ်ႇ ဢမ်ႇပႆႇၸၢင်ႈဢဝ်သင်သေဢိတ်းၶႃႈ။ ဢၼ်ပွႆႇၶူဝ်းသူၼ်သေပၢႆႈၵေႃႈမီးၶႃႈ။ ၵူၺ်းၵႃႈ ပေႃးဝႃႈပဵၼ်ပၢင်တိုၵ်းတႄႉ မၢၵ်ႇၶဝ်ႈတဝ်ႈၼမ်ႉ ဢၼ်ၽုၵ်ႇဝႆႉၸိူဝ်းၼၼ်ႉ တေသုမ်းမူတ်းယဝ်ႉဝႃႈၼႆၶႃႈ။ ၵူၼ်းဝၢၼ်ႈတႃႈတေးတႄႉၵေႃႈ ၵွၼ်ႇၼႃႈၼႆႉ သိုၵ်းတဢၢင်းၸွႆႈဢဝ်ၶဝ်ႈၼမ်ႉတၢင်ႇႁိူဝ်း ၶၢမ်ႈၼမ်ႉသေလႄႈ ပၢႆႈၽေးသိုၵ်းဝႆႉ ၸဵမ်လႂ်ယဝ်ႉၶႃႈ။ ၵမ်းဢိတ်းၶႃႈဢေႃႈ ဢၼ်ၵိုတ်းၼႂ်းဝၢၼ်ႈ ယၢမ်းလဵဝ်ၼႆႉ မွၵ်ႈ 200 တႄႉ ဢမ်ႇသိုပ်ႇပၢႆႈထႅင်ႈၶႃႈ။ ယၢမ်းလဵဝ်ၼႆႉ မီးသိုၵ်း SSPP ၶဝ်ႈမႃးတူင်ႉၼိုင်ယူႇဝႆႉႁိမ်းဝၢၼ်ႈသေလႄႈ လၢတ်ႈဝႃႈ တေဢဝ်ႁူမ်ႇလူမ်ႈပၼ် ဝႃႈၼႆဝႆႉယူႇၶႃႈ။ ၵူၼ်းဝၢၼ်ႈတႄႉ လၢတ်ႈၼင်ႇၼႆ။ မိူၼ်ၼင်ႇၼႆၵူၺ်းၼင်ႇၵဝ်ႇၼႃႇၶႃႈ တႄႇႁူဝ်လိူၼ်ဢွၵ်ႇထူဝ်ႇပႃႇၼႆႉမႃး သိုၵ်းမၢၼ်ႈၵႆႉၵႆႉ ၸႂ်ႉႁိူဝ်းမိၼ်တိုၵ်း ပွႆႇမၢၵ်ႇသႂ်ႇၼႂ်းၵၢင်ဝဵင်းၼမ်ႉတူႈလႄႈ ၵူၼ်းမိူင်းလႆႈငိူင်ႉပၢႆႈၽေးယဝ်ႉၵမ်းၼိုင်ႈၼႃႇၶႃႈ။ ယၢမ်းလဵဝ်ၼႆႉ သိုၵ်းမၢၼ်ႈတင်းသိုၵ်းတဢၢင်း ပဵၼ်ပၢင်တိုၵ်းၵၼ် ၸမ်ဝဵင်းၼမ်ႉတူႈမႃးယဝ်ႉလႄႈ ၵူၼ်းမိူင်းဢွၼ်ၵၼ်ငိူင်ႉပၢႆႈထႅင်ႈ ၵူၼ်းမိူင်းၼႂ်းပိုၼ်ႉတီႈ လႆႈပၢႆႈပၢႆႈပွၵ်ႈပွၵ်ႈလႄႈ ဢမ်ႇၸၢင်ႈႁႃၵိၼ်လဵင်ႉတွင်ႉလီလီၼႆၶႃႈဢေႃႈ။ လိူဝ်သေၼၼ်ႉ တီႈဝဵင်းၼမ်ႉတူႈလႄႈ ဝဵင်းႁိမ်းႁွမ်း လႅင်းၾူၼ်း လႅင်းဢိၼ်ႇထႃႇၼႅတ်ႉ ၶၢတ်ႇဝႆႉ ပေႃးၶႂ်ႈၵပ်းသိုပ်ႇၵၼ်ၼႆ လႆႈၵႂႃႇတၢင်းမိူင်းယဵၼ် ဢၼ်ယၢၼ်ၵႆၵၼ်တင်းဝဵင်းၼမ်ႉတူႈ မွၵ်ႈ 10 လၵ်း 15 လၵ်း ၸိူဝ်းၼႆႉၼႆၶႃႈ။ ဝဵင်းၼမ်ႉတူႈၼႆႉ ဝၢႆးလင်ပၢင်တိုၵ်း ၽႅၼ်ၵၢၼ်ယၢၼ်သိုၵ်း 1027 ပွၵ်ႈၵမ်းသွင်မႃး သိုၵ်းတဢၢင်း TNLA ၵုမ်းၵမ်ဝႆႉသေလႄႈ ပၼ်ၵၢၼ်ၽွင်းငမ်းဝႆႉၼႆၶႃႈ။ ယၢမ်းလဵဝ်ၼႆႉ ၸမ်ပၢင်လိူၵ်ႈတင်ႈမႃး မႃးၵိုတ်းယူႇၶၢဝ်းတၢင်းမွၵ်ႈ 2 လိူၼ် သိုၵ်းမၢၼ်ႈထႅမ်ႁႅင်းသိုၵ်းတၢင်းလိၼ် တၢင်းၵၢင်ႁၢဝ်သေလႄႈ ပိုတ်းယိုဝ်းတိုၵ်းတေႃး ဝဵင်းၸိူဝ်းဢၼ်တူၵ်းတႂ်ႈမိုဝ်း ၸုမ်းလုၵ်ႉၽိုၼ်ႉၶဝ်ဝႆႉ ဢမ်ႇထၢတ်ႇဢမ်ႇဝၢႆး ၸဵမ်ၼႂ်းမိူင်းတႆးလႄႈ မိူင်းမၢၼ်ႈတူင်ႇပဵင်းၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ တၢင်းၽၢႆႇသိုၵ်းမၢၼ်ႈၼႆႉ ထႅမ်ႁႅင်းသိုၵ်းၵႂႃႇၸူးဝဵင်းၼမ်ႉတူႈၼႆႉၼေႃႈ ဢၼ်တေလိုပ်ႈလမ်း TNLA ၶဝ်ထႅင်ႈၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ် ၶွပ်ႈၶုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ် ယႂ်ႇၼမ်သေၶႃႈ ၸႂ်ၵေႃႈလႆႈ သုင်ၶႃႈ။